ဢေႃႈၶႃႈၼေႃႈ။ မႂ်ႇသုင်ၶႃႈ မႃးသွၼ်မၼ်းၼႆႉတႄႉၼႆၶႃႈၼေႃႈ။ သိုပ်ႇဢဝ်တီႈမိူဝ်ႈဝႃးၶႃႈၼေႃႈ။ ၶေႃႈ 7 ၶႃႈ။ တ တိုၼ်းတၢင်ႇ မ ၽႅတ်ႈ တိူၼ်၊ တ တိုၼ်းတၢင်ႇ မ ၽႅတ်ႈ ယၵ်း တိူၼ်ႇ၊ တ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ တိူၼ်ႈ၊ တ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ တိူၼ်း၊ တ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ တိူၼ်ႉ၊ တ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ တိူၼ်ႊ။ တိူၼ် တိူၼ်ႇ တိူၼ်ႈ တိူၼ်း တိူၼ်ႉ တိူၼ်ႊ။ ၶေႃႈ 8 ၶႃႈၼေႃႈ။ ထ တိုၼ်းတၢင်ႇ မ ၽႅတ်ႈ ထိူၼ်၊ ထ တိုၼ်းတၢင်ႇ မ ၽႅတ်ႈ ယၵ်း ထိူၼ်ႇ၊ ထ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ ထိူၼ်ႈ၊ ထ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ ထိူၼ်း၊ ထ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ ထိူၼ်ႉ၊ ထ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ ထိူၼ်ႊ။ ထိူၼ် ထိူၼ်ႇ ထိူၼ်ႈ ထိူၼ်း ထိူၼ်ႉ ထိူၼ်ႊ။ ၶေႃႈ 9 ၶႃႈၼေႃႈ။ ၼ တိုၼ်းတၢင်ႇ မ ၽႅတ်ႈ ၼိူၼ်၊ ၼ တိုၼ်းတၢင်ႇ မ ၽႅတ်ႈ ယၵ်း ၼိူၼ်ႇ၊ ၼ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ ၼိူၼ်ႈ၊ ၼ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ ၼိူၼ်း၊ ၼ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ ၼိူၼ်ႉ၊ ၼ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ ၼိူၼ်ႊ။ ၼိူၼ် ၼိူၼ်ႇ ၼိူၼ်ႈ ၼိူၼ်း ၼိူၼ်ႉ ၼိူၼ်ႊ။ ၶေႃႈ 10 ၶႃႈၼေႃႈ။ ပ တိုၼ်းတၢင်ႇ မ ၽႅတ်ႈ ပိူၼ်၊ ပ တိုၼ်းတၢင်ႇ မ ၽႅတ်ႈ ယၵ်း ပိူၼ်ႇ၊ ပ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ ပိူၼ်ႈ၊ ပ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ ပိူၼ်း၊ ပ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ ပိူၼ်ႉ၊ ပ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ ပိူၼ်ႊ။ ပိူၼ် ပိူၼ်ႇ ပိူၼ်ႈ ပိူၼ်း ပိူၼ်ႉ ပိူၼ်ႊ။ ၶေႃႈ 11 ၶႃႈၼေႃႈ။ ၾ တိုၼ်းတၢင်ႇ မ ၽႅတ်ႈ ၾိူၼ်၊ ၾ တိုၼ်းတၢင်ႇ မ ၽႅတ်ႈ ယၵ်း ၾိူၼ်ႇ၊ ၾ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ ၾိူၼ်ႈ၊ ၾ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ ၾိူၼ်း၊ ၾ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ ၾိူၼ်ႉ၊ ၾ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ ၾိူၼ်ႊ။ ၾိူၼ် ၾိူၼ်ႇ ၾိူၼ်ႈ ၾိူၼ်း ၾိူၼ်ႉ ၾိူၼ်ႊ။ ၶေႃႈ 12 ၶႃႈၼေႃႈ။ ၾ တိုၼ်းတၢင်ႇ မ ၽႅတ်ႈ ၾိူၼ်၊ ၾ တိုၼ်းတၢင်ႇ မ ၽႅတ်ႈ ယၵ်း ၾိူၼ်ႇ၊ ၾ တိုၼ်းတၢင်ႇ မ ၽႅတ်ႈ ယၵ်းၸမ်ႈ ၾိူၼ်ႈ၊ ၾ တိုၼ်းတၢင်ႇ မ ၽႅတ်ႈ ၸမ်ႈၼႃႈ ၾိူၼ်း၊ ၾ တိုၼ်းတၢင်ႇ မ ၽႅတ်ႈ ၸမ်ႈတႂ်ႈ ၾိူၼ်ႉ၊ ၾ တိုၼ်းတၢင်ႇ မ ၽႅတ်ႈ ယၵ်းၶိုၼ်ႈ ၾိူၼ်ႊ။ ၾိူၼ် ၾိူၼ်ႇ ၾိူၼ်ႈ ၾိူၼ်း ၾိူၼ်ႉ ၾိူၼ်ႊ။ လူဝ်ႇဢဝ်ငဝ်းမၼ်းၶႃႈၼေႃႈ။ တိူၼ် တိူၼ်ႇ တိူၼ်ႈ တိူၼ်း တိူၼ်ႉ တိူၼ်ႈ။ ထိူၼ် ထိူၼ်ႇ ထိူၼ်ႈ ထိူၼ်း ထိူၼ်ႉ ထိူၼ်ႈ။ ၼိူၼ် ၼိူၼ်ႇ ၼိူၼ်ႈ ၼိူၼ်း ၼိူၼ်ႉ ၼိူၼ်ႈ။ ပိူၼ် ပိူၼ်ႇ ပိူၼ်ႈ ပိူၼ်း ပိူၼ်ႉ ပိူၼ်ႈ။ ၾိူၼ် ၾိူၼ်ႇ ၾိူၼ်ႈ ၾိူၼ်း ၾိူၼ်ႉ ၾိူၼ်ႈ။ ၾိူၼ် ၾိူၼ်ႇ ၾိူၼ်ႈ ၾိူၼ်း ၾိူၼ်ႉ ၾိူၼ်ႈ။ ဢေႃႈၶႃႈၼေႃႈ။ သွၼ်ဢဝ်ၸွမ်းမၼ်းဝႆႉဢွၵ်ႇၶႃႈ၊ လူဢဝ်ၸွမ်းၵၼ်ဝႆႉဢွၵ်ႇၶႃႈၼေႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ ယႃႇလိုမ်းတဵၵ်းသျႄးပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၼႃႇၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးဢၼ်မႃးမႂ်ႇၵေႃႈ ၶဝ်ႈတူၺ်းတီႈတၢင်းလင်ၵေႃႈလႆႈၶႃႈၼေႃႈ၊ ဢၼ်ငဝ်းၶိုၼ်းၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈၼေႃႈ။